မႂ်ႇသုင်ထိုင် ၽူႈႁပ်ႉထွမ်ႇၶၢဝ်ႇၶဝ်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 11 2025 တူၵ်းမႅၼ်ႈဝၼ်းဢင်းၶၢၼ်း ႁူပ်ႉထူပ်းၵၼ်တင်းၶၢဝ်ႇလဝ်ႈဝၼ်းမႂ်ႇထႅင်ႈၵမ်းၼိုင်ႈၶႃႈၼေႃႈ။ တွၼ်ႈတႃႇႁူဝ်ၶမ်ႈၼႆႉၵေႃႈ ၶၢဝ်ႇလဵဝ်တင်းၶၢဝ်ႇငၢဝ်း ဢၼ်လီသူၼ်ၸႂ်လၢႆလၢႆႁူဝ်ၶေႃႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ်လႆႈထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ယၢမ်းႁူဝ်ၶမ်ႈဝၼ်းမိူဝ်ႈၼႆႉတႄႉ တေမီးဝႆႉႁႃႈႁူဝ်ၶေႃႈၶၢဝ်ႇၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉ တေမီးဝႆႉဝႃႈ သိုၵ်းမၢၼ်ႈတင်ႈၵဵတ်ႉလၢၼ်ႇ ၵူတ်ႇထတ်းၶူဝ်းၵုၼ်ႇတီႈမိူင်းပွၼ် လူတ်ႉၵႃးၵိုတ်းၶမ်ၸွမ်းတၢင်း။ ႁူဝ်ၶေႃႈၶၢဝ်ႇထီႉသွင် ပလိၵ်ႈထႆးတီႉၺွပ်းၸၢႆးပွႆႇပူၺ် ဢႅဝ်ႇၵၢင်ဝဵင်း။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းၵူဝ်းၵၢင်ႉ MNDAA ၶိုၼ်းပွႆႇပၼ်ၶႃႈသိုၵ်း သိုၵ်းမၢၼ်ႈ။ ႁူဝ်ၶေႃႈၶၢဝ်ႇထီႉသီႇ ၼႂ်းၶၢဝ်းတၢင်း 10 ပီ ၵူၼ်းတုမ်ႉတိူဝ်ႉယွၼ်ႉၽေးသၽႃႇဝ မီး 250 လၢၼ်ႉပၢႆ။ ႁူဝ်ၶေႃႈၶၢဝ်ႇထီႉႁႃႈ ႁႅင်းၵၢၼ်မိူင်းမၢၼ်ႈ 29 ၵေႃႉ ၺႃးၺွပ်းတီႈၵၢၼ်ႇၸၼပူႇရီႇၼႆၶႃႈ။ ဢွၼ်တၢင်းသုတ်းၼႆႉတႄႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ ၸုမ်းသိုၵ်းမၢၼ်ႈတင်ႈၵဵတ်ႉလၢၼ်ႇ ၵူတ်ႇထတ်းၶူဝ်းၵုၼ်ႇၶဝ်ႈဢွၵ်ႇတီႈဝဵင်းမိူင်းပွၼ် ဝၼ်းဝၼ်းၶိုၼ်းၶိုၼ်း ႁဵတ်းႁႂ်ႈလူတ်ႉၵႃးတၢင်ႇၶူဝ်းၵုၼ်ႇ တိတ်းၶမ်ယိုတ်ႈယၢဝ်းပဵၼ်ထႅဝ်။ သိုၵ်းမၢၼ်ႈတႄႇၵူတ်ႇထတ်းၵႃးတၢင်ႇၶူဝ်းၵုၼ်ႇၼႆႉ တႄႇဢဝ်ၼႂ်းလိူၼ်ထူၼ်ႈ 11 ၼႆႉမႃး။ ၽၢႆႇၼိုင်ႈၵေႃႈ ၼိူဝ်သဵၼ်ႈတၢင်းလွႆလႅမ်မိူင်းပွၼ် သမ်ႉတိုၵ်ႉမႄးၶုတ်းသိူဝ်ႇသဵၼ်ႈတၢင်းၵႃးလႄႈ ယိင်ႈၶႅၼ်းႁဵတ်းႁႂ်ႈၵႃးတိတ်းၶမ်ယၢဝ်းၼႆ ၵူၼ်းႁေႃႈလူတ်ႉၵႃးတၢင်ႇၵုၼ်ႇ တူၼ်ႈတီးလွႆလႅမ်ၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈၶဝ်ၼင်ႇၼႆ။ ၶဝ်ပႂ်ႉၵူတ်ႇထတ်း ၽၢႆႇတူၵ်းမိူင်းပွၼ်ၼႆႉဢေႃႈ။ ၶဝ်ၸႂ်ႉဢဝ်ၶူဝ်းၵုၼ်ႇလူင်းလူတ်ႉၵႃး တေၵူတ်ႇထတ်းထိုင်တၢင်းၼႂ်းပႃး။ ၶူဝ်းမၢင်ၸိူဝ်းၵေႃႈ ၶဝ်တီႉဝႆႉဢေႃႈ ဢမ်ႇပၼ်ဢဝ်တၢင်ႇၵႂႃႇပႃး။ ၸိူဝ်းၼႆႉႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇ။ ၶဝ်သမ်ႉမႄးတၢင်းပႃးလႄႈ သဵၼ်ႈတၢင်းၵေႃႈပဵၼ်ၵုမ်ႇပဵၼ်ဢုင် လူတ်ႉၵႃးတိတ်းၶမ်။ တီႈသဵၼ်ႈတၢင်းလူင်တူၼ်ႈတီးလွႆလႅမ်ၼႆႉ ၸုမ်းသိုၵ်းမၢၼ်ႈတင်ႈၵဵတ်ႉလၢၼ်ႇ ၵူတ်ႇထတ်းၶူဝ်းၵုၼ်ႇၼွၵ်ႈမိူင်း ႁၢဝ်ႈႁႅင်းမႃးၵူႈဝၼ်းလႄႈ ႁဵတ်းႁႂ်ႈလႆႈၸႂ်ႉၶၢဝ်းယၢမ်းႁိုင်။ ၵူႈပွၵ်ႈလႆႈၸႂ်ႉၶၢဝ်းယၢမ်း 2 ၸူဝ်ႈမူင်းၼၼ်ႉ ယၢမ်းလဵဝ်ပဵၼ်ၵႂႃႇ 4 ၸူဝ်ႈမူင်းၸိူဝ်းၼႆႉ။ ၵွပ်ႈၼႆ ၵႂႃႇမႃးဝၼ်းလဵဝ်ဢမ်ႇထိုင်လႆႈယဝ်ႉ ၵူၼ်းလွႆလႅမ်လၢတ်ႈၼင်ႇၼႆ။ ယွၼ်ႉပိူဝ်ႈသိုၵ်းမၢၼ်ႈၵိတ်ႇၶႂၢင် ႁဵတ်းႁႂ်ႈၶၢဝ်းတၢင်းႁိုင်ၼၢၼ်းၸိူင်ႉၼႆလႄႈ တုမ်ႉတိူဝ်ႉလွင်ႈၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်း။ ၶူဝ်းၵုၼ်ႇၵေႃႈဢမ်ႇႁွတ်ႈထိုင်ၼင်ႇၶၢဝ်းယၢမ်းဢၼ်ယိူင်းဢၢၼ်းဝႆႉ။ တီႈဝဵင်းလူင်တူၼ်ႈတီးသမ်ႉ သိုၵ်းမၢၼ်ႈတိုၵ်ႉၵူတ်ႇထတ်း လူတ်ႉၵႃးဢမ်ႇမီးဝတ်းဝႂ်ၶွၼ်ႇ လၢႆႇသိၼ်ႇယူႇတိၵ်းတိၵ်း ပႆၵိုတ်းပႆလိုဝ်ႈ။ ၸိူဝ်းၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ် ဢွၼ်ၵၼ်ၶၢင်းပွင်ဝႃႈ သိုၵ်းမၢၼ်ႈၼႆႉ ဢမ်ႇပိုတ်ႇႁဵတ်းဝႂ်လၢႆႇသိၼ်ႇပၼ် ႁႂ်ႈမၼ်းငၢႆႈလူမ်ၸႂ်သေ သမ်ႉဢႅဝ်ႇႁႃတီႈလူတ်ႉဢမ်ႇမီးဝႂ်လၢႆႇသိၼ်ႇယူႇၸိူင်ႉၼႆတိၵ်းတိၵ်းၼႆႉ မိူၼ်တင်းၶႂ်ႈၶႃႈၸႂ်ၵူၼ်းမိူင်း ႁႂ်ႈႁႃၵိၼ်လဵင်ႉတွင်ႉယၢပ်ႇၵူၺ်းဝႃႈၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ ပလိၵ်ႈထႆးတီႉၺွပ်းၸၢႆးပွႆႇပူၺ် ဢႅဝ်ႇၵၢင်ဝဵင်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 11 2025 ယၢမ်းၵၢင်ၼႂ် ပလိၵ်ႈထႆးလမ်းတီႉၵူၼ်းၸၢႆးၵေႃႉၼိုင်ႈ ပွႆႇပူၺ်သေ ၶီႇလူတ်ႉၶိူင်ႈၵႂႃႇမႃးၵၢင်ဝဵင်း ၶွင်လၢၼ်း ၸႄႈတွၼ်ႈၵမ်ႇၽႅင်ၽဵတ်ႉ မိူင်းထႆး။ ပွႆႇပူၺ်သေ ၶီႇလူတ်ႉၶိူင်ႈၵႂႃႇမႃးၵၢင်ဝဵင်း ၶွင်လၢၼ်း ၸႄႈတွၼ်ႈၵမ်ႇၽႅင်ၽဵတ်ႉ မိူင်းထႆး။ ၵူၼ်းၸၢႆးၵေႃႉၼၼ်ႉ ပဵၼ်ၾရင်ႇ ၸၢဝ်းတၢင်ႇၸၢတ်ႈ ဢၼ်မႃးဢဝ်မေးတီႈဝဵင်းၶွင်လၢၼ်းသေ ယူႇသဝ်းဝႆႉတီႈၼၼ်ႈ။ မၼ်းၸၢႆးမီးဢႃႇယုမွၵ်ႈ 30 ပီ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 11 2025 ၼၼ်ႉ မၼ်းၸၢႆးပွႆႇပူၺ်သေ ၵႂႃႇတဝ်ႈၼႂ်းၵၢတ်ႇၽတ်ႉထၼႃး ၶွင်လၢၼ်း ႁဵတ်းႁႂ်ႈၵူၼ်းၼႂ်းၵၢတ်ႇဢွၼ်ၵၼ်တူၵ်းၸႂ်။ ဝၢႆးၼၼ်ႉ ပလိၵ်ႈၸႄႈဝဵင်း လိုပ်ႈလမ်းၸွမ်းလင်မၼ်းၸၢႆးသေ ႁွတ်ႈထိုင်ႁိူၼ်းယေးမၼ်းၸၢႆး ထူပ်းၺႃးတင်းမေးၼၢင်းမၼ်းၸၢႆး လၢတ်ႈဝႃႈ ၽူဝ်မၼ်းၼၢင်းၼႆႉ ၵိၼ်လဝ်ႈၵိၼ်ပီႇယႃႇၼမ် သူႇယႃႈၼမ်သေလႄႈ ဢဝ်ပဵၼ်ၸႂ်ဢမ်ႇမၢၼ်ႇပႅတ်ႈ။ ၽွင်းတိုၵ်ႉၵႂႃႇႁႃၵူၼ်မႃးၼိုင်ႈပၼ်ၽူဝ်မၼ်းယူႇၼၼ်ႉ ၽူဝ်မၼ်းဢွၵ်ႇႁိူၼ်းၵႂႃႇ ဢမ်ႇတၼ်းႁၼ်ဝႃႈၵႂႃႇတၢင်းလႂ်။ ၽူဝ်မၼ်းမီးလွင်ႈသုၵ်ႉၸႂ် ႁႅင်းၸႂ်တူၵ်း မိူၼ်ၶႂ်ႈပဵၼ်တၢင်းပဵၼ်ပၢႆးၸႂ်ဝႆႉလႄႈ တေႁဵတ်းႁိုဝ်ႁႃလၢႆးတၢင်းၵႄႈလိတ်ႈဢမ်ႇႁူႉဝႃႈၼႆ။ ၵူၺ်းၵႃႈ ယူႇတီႈပလိၵ်ႈတႄႉ ႁွင်ႉဢဝ်ၶႃၽူဝ်မေးၵႂႃႇတီႈႁူင်းပလိၵ်ႈသေ သိုပ်ႇၵူတ်ႇထတ်းထႅင်ႈ ဢိင်ၼိူဝ်လွင်ႈယူႇသဝ်းဢမ်ႇထုၵ်ႇမႅၼ်ႈၾိင်ႈပိူင် ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ၼႆသေ တေဢဝ်တူဝ်တၢမ်ႇၵႂႃႇ လူၺ်ႈပၵ်းပိူင်မၢႆမီႈၸိုင်ႈမိူင်းမီးဝႆႉဝႃႈၼႆ။ ၶၢဝ်ႇႁူဝ်ၼႆႉၵေႃႈမိူၼ်ၵၼ်ၶႃႈ ၶၢဝ်ႇလႆႈဢိင်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉၼင်ႇၼႆၶႃႈ။ တွၼ်ႈတႃႇႁူဝ်ၶေႃႈၶၢဝ်ႇထီႉသၢမ် ၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ သိုၵ်းၵူဝ်းၵၢင်ႉ MNDAA ၶိုၼ်းပွႆႇပၼ်ၶႃႈသိုၵ်း သိုၵ်းမၢၼ်ႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 11 2025 ယၢမ်းၵၢင်ၼႂ် သိုၵ်းၵူဝ်းၵၢင်ႉ MNDAA ၶိုၼ်းဢဝ်ၶႃႈသိုၵ်း သိုၵ်းမၢၼ်ႈ 200 ပၢႆ ဢၼ်ၶဝ်တီႉလႆႈၽွင်းပၢင်တိုၵ်းၽႅၼ်ယၼ်သိုၵ်း 1027 ၼၼ်ႉ ၶိုၼ်းသူင်ႇပၼ်သိုၵ်းမၢၼ်ႈၶိုၼ်းဝႃႈၼႆ။ ထိုင်မႃးဝၼ်းထီႉ 16 လိူၼ်ထူၼ်ႈ 11 2025 သိုၵ်းမၢၼ်ႈလိုပ်ႈတပ်ႉပၢင်သဝ်း MNDAA ၸိူဝ်းမီးတီႈၼႂ်းၸႄႈဝဵင်းလႃႈသဵဝ်ႈ ၼိူဝ်သဵၼ်ႈတၢင်းၵႂႃႇမိူင်းယႆဝႃႈၼႆ။ တပ်ႉ MNDAA ဢၼ်သိုၵ်းမၢၼ်ႈၸႂ်ႉထွႆၼႆႉ ပဵၼ်တပ်ႉဢၼ်ပၵ်းဝႆႉတီႈ ဝၢၼ်ႈၼွင်မွၼ် သီႇပေႃႉ တပ်ႉပၢင်သဝ်းတီႈဝၢၼ်ႈႁူဝ်ယႃႉ ၼမ်ႉပွင်ႈ တၢင်းၵႂႃႇဝဵင်းမိူင်းယႆၸိူဝ်းၼႆႉလႄႈ ႁဵတ်းႁႂ်ႈသွင်ၽၢႆႇၶဵင်ႈၶႅင်ၵၼ်ဝႆႉ။ ၵူၼ်းၸမ်ၸႂ်သိုၵ်းၵူဝ်းၵၢင်ႉတီႈလႃႈသဵဝ်ႈတႄႉလၢတ်ႈဝႃႈ သိုၵ်းမၢၼ်ႈဢၼ်သိုၵ်းၵူဝ်းၵၢင်ႉတီႉလႆႈၸိူဝ်းၼၼ်ႉ သိုၵ်းၵူဝ်းၵၢင်ႉၶိုၼ်းပွႆႇပၼ်တူဝ်ၶဝ်ၶိုၼ်း မီး 200 ပၢႆယဝ်ႉ။ မိူဝ်ႈၼႂ်းလိူၼ်ထူၼ်ႈ 10 ဝၼ်းထီႉ 17 ၼၼ်ႉၵေႃႈ ပွႆႇပၼ် 45 ၵေႃႉ။ မိူဝ်ႈၼၼ်ႉပႃးတင်းၸဝ်ႈႁၢၼ်ၵျေႃႇၸေႇယႃႉ တပ်ႉ ၶလယ 277 တႂ်ႈ ၸၵၶ 14 လႄႈ ၸဝ်ႈႁၢၼ် ဢွင်ႇမိၼ်ႉထူး တႂ်ႈ စကခ 1။ ထိုင်မႃးဝၼ်းထီႉ 15 လိူၼ်ထူၼ်ႈ 11 ၼႆႉသမ်ႉ ပွႆႇထႅင်ႈ 202 ၵေႃႉ။ ၵမ်းၼႆႉသမ်ႉ မႃးလိုပ်ႈသိုၵ်းၵူဝ်းၵၢင်ႉ ဢွၵ်ႇပိုၼ်ႉတီႈထႅင်ႈ။ ၸင်ႇဝႃႈ ၶဝ်ၶဵင်ႈၶႅင်ၵၼ် ႁႅၼ်းသိုၵ်းတေႃႇၵၼ်ဝႆႉသေ ၶူဝ်သီႇပေႃႉ ဢၼ်ၶဝ်တင်းသွင်ၽၢႆႇ ႁႄႉပိၵ်ႉဝႆႉၼၼ်ႉၵေႃႈ တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ပႆႇပိုတ်ႇပၼ်ၶိုၼ်း ဝႃႈၼႆ။ ၽၢႆႇတၢင်းသိုၵ်းမၢၼ်ႈ ပဵၼ်ၸွမ်သိုၵ်းလူင် ၵူဝ်ႇၵူဝ်ႇဢူး ၽူႈၵွၼ်းၽႅၼ်ယၢၼ်သိုၵ်းမၢႆ 5 ႁူပ်ႉထူပ်းဢုပ်ႇဢူဝ်းၵၼ်တင်း သိုၵ်းၵူဝ်းၵၢင်ႉ တီႈဝဵင်းလႃႈသဵဝ်ႈ မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 11 2025 ၼၼ်ႉသေ သင်ႇႁႂ်ႈသိုၵ်းၵူဝ်းၵၢင်ႉ ထွႆထွၼ်ဢွၵ်ႇပိုၼ်ႉတီႈ ဢၼ်လၢတ်ႈမႃးၸိူဝ်းၼၼ်ႉ ႁဵတ်းႁႂ်ႈၵၢၼ်ဢုပ်ႇဢူဝ်း ဢမ်ႇဢွင်ႇမၢၼ်။ ဝၢႆးလင်သိုၵ်းလွႆ TNLA ယွမ်းထွႆထွၼ်ပၼ်သေ ၶဝ်ႈၵုမ်းၶိုၼ်း ၵျွၵ်ႉမႄးလႄႈ သီႇပေႃႉ သိုၵ်းမၢၼ်ႈၼႆႉ ႁႅၼ်းသိုၵ်းၶိုၼ်ႈမႃးၸွမ်း ၼိူဝ်သဵၼ်ႈတၢင်း ဝဵင်းလိူဝ်ႇ မူႇၸေႊသေ သင်ႇႁႂ်ႈသိုၵ်းၵူဝ်းၵၢင်ႉ ၸိူဝ်းမီးၼိူဝ်သဵၼ်ႈတၢင်း လႃႈသဵဝ်ႈ မူႇၸေႊ ထွႆထွၼ်ဢွၵ်ႇပိုၼ်ႉတီႈ။ သိုၵ်းၵူဝ်းၵၢင်ႉ MNDAA ၼႆႉ ႁူမ်ႈၵၼ်တင်း ၸုမ်းဢူၺ်းလီသေ ပိုတ်းယိုဝ်းတိုၵ်းတေႃးသိုၵ်းမၢၼ်ႈ ၸွမ်းၼင်ႇၽႅၼ်ယၢၼ်သိုၵ်း 1027 ၽွင်းပီ 2023 ယိုတ်းလႆႈဝဵင်းလႃႈသဵဝ်ႈ၊ လဝ်ႉၵၢႆး၊ ၶျိၼ်ႇသူၺ်ႇႁေႃႇ၊ မိူင်းၵူဝ်း၊ ၽွင်းသႅင်၊ ၵွင်းၸၢင်ႉ၊ ပၢင်လူင်၊ ၵုၼ်လူင်၊ သႅၼ်ဝီ၊ တႃႈမိူင်းငႅၼ်း၊ ပၢင်သၢႆး ၸိူဝ်းၼႆႉသေ ပၼ်ႇၵၼ်ၽွင်းငမ်းႁင်းၶဝ်ဝႆႉ။ ထိုင်မႃးပီ 2025 ၼႂ်းလိူၼ် 5 ၼႆႉ ဢိင်ၼိူဝ်မိူင်းၶႄႇပၼ်ႁႅင်းဢီးသေ သိုၵ်းၵူဝ်းၵၢင်ႉ လႆႈထွႆထွၼ်ဢွၵ်ႇဝဵင်းလႃႈသဵဝ်ႈ ပၼ်သိုၵ်းမၢၼ်ႈ။ ယၢမ်းလဵဝ် ငိၼ်းဝႃႈ သိုၵ်းမၢၼ်ႈ ဢၢၼ်းၶႂ်ႈလႆႈဝဵင်းသႅၼ်ဝီၶိုၼ်း ဝႃႈၼႆယူႇသေတႃႉ ၵူၼ်းမိူင်းသႅၼ်ဝီတႄႉ လၢတ်ႈဝႃႈ သိုၵ်းၵူဝ်းၵၢင်ႉ တိုၵ်ႉပၼ်ႇၵၢၼ်ၽွင်းငမ်းၶဝ်ယူႇ ပႆႇၵိုတ်းပႆႇလိုဝ်ႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 10 2025 ၼၼ်ႉၵေႃႈ သိုၵ်းၵူဝ်းၵၢင်ႉ ပိုၼ်ၽၢဝ်ႇဝႃႈ ဢၼ်ၵိုတ်းတိုၵ်းၵၼ်တင်းသိုၵ်းမၢၼ်ႈၼႆႉ တိုၵ်ႉပဵၼ်တႃႇၽွၼ်းလႄႈ ၶၵ်ႉတွၼ်ႈႁႅၵ်ႈၵူၺ်း၊ တႃႇတေလႆႈလွင်ႈငမ်းယဵၼ် ဢၼ်တႄႉမၼ်းၼႆႉ တေလႆႈပွင်ႇၸႂ်သေ ဢုပ်ႇဢူဝ်းၵၼ်ထႅင်ႈယူႇ ဝႃႈၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉ 4 တႄႉ မီးဝႆႉဝႃႈ ၼႂ်းၶၢဝ်းတၢင်း 10 ပီ ၵူၼ်းတုမ်ႉတိူဝ်ႉ ယွၼ်ႉၽေးသၽႃႇဝ မီး 250 လၢၼ်ႉပၢႆ။ ယွၼ်ႉၽေးသၽႃႇဝသေ ၼႂ်းၶၢဝ်းတၢင်း 10 ပီ ႁူဝ်ၼပ်ႉၵူၼ်း 250 လၢၼ်ႉၵေႃႉ တူဝ်လုမ်ႈၾႃႉ လႆႈႁၢမ်းႁိူၼ်းယေး တီႈယူႇသဝ်းၼႆ ၸၢတ်ႈၸိုင်ႈလုမ်ႈၾႃႉ ႁၢႆးငၢၼ်းပိုၼ်ၽၢဝ်ႇဝႆႉၼင်ႇၼႆ။ ၽိုၼ်လိၵ်ႈႁၢႆးငၢၼ်းၼႆႉ UNHCR လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းထီႉ 10 လိူၼ်ထူၼ်ႈ 11 2025 ဝၼ်းၸတ်းႁဵတ်းပၢင်ၵုမ် ၸီႇလႃႇၶၢမ်ႇ ၵဵဝ်ႇလူၺ်ႈၾိင်ႈၾႃႉယႃႇသီႇလႅၵ်ႈလၢႆႈ COP30 တီႈဝဵင်းပီႇလၼ်ႇ ၸိုင်ႈမိူင်းပရႃႇၸီးလ်။ ၼႂ်းၶၢဝ်းတၢင်း 10 ပီပူၼ်ႉမႃးၼႆႉ ယွၼ်ႉၽေးသၽႃႇဝသေ ႁူဝ်ၼပ်ႉၵူၼ်းၼႂ်းလုမ်ႈၾႃႉ တႃႇ 250 လၢၼ်ႉၵေႃႉ ၼိုင်ႈဝၼ်း 70,000 ၵေႃႉ လႆႈႁၢမ်းႁိူၼ်းယေး တီႈယူႇတၼ်းသဝ်းၼႆယဝ်ႉ။ လွင်ႈၼႆႉပဵၼ်ယွၼ်ႉၾႃႉလႅင်ႉ ၾူၼ်ဢမ်ႇတူၵ်းလႄႈ ယၢပ်ႇၵိၼ်းတႃႇၼမ်ႉၵိၼ်ၼမ်ႉၸႂ်ႉ ဢမ်ႇၼၼ် ၼမ်ႉၼွင်းထူမ်ႈႁၢဝ်ႈႁႅင်း ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ ၵူၼ်းၸိူဝ်းပၢႆႈဢွၵ်ႇမႃးတီႈပၼ်ႁႃ ပတိတ်ႈၶၢတ်ႈၼၼ်ႉၵေႃႈ ၺႃးၽေးသၽႃႇဝသေ လႆႈသိုပ်ႇပၢႆႈယၢၼ်တီႈယူႇတၼ်းသဝ်းထႅင်ႈ ဝႃႈၼႆ။ တီႈၼႂ်းၽိုၼ်လိၵ်ႈႁၢႆးငၢၼ်း UNHCR ၼၼ်ႉ လၢတ်ႈပႃးဝႆႉထႅင်ႈဝႃႈ တႃႇတေၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်း ၸိူဝ်းၺႃးၽေးသၽႃႇဝၼၼ်ႉ ဢမ်ႇမီးဝႆႉငိုၼ်းၵွင်ၵၢင်ၵုမ်ႇထူၼ်ႈ။ ငိုၼ်းၵွင်ၵၢင်ၼႆႉ လူဝ်ႇလႆႈၵႂႃႇႁွတ်ႈထိုင် ၼႂ်းပိုၼ်ႉတီႈဝၢၼ်ႈမိူင်း ၸိူဝ်းထူပ်းၽေးသၽႃႇဝႁၢဝ်ႈႁႅင်းဝႆႉၼၼ်ႉ ဝႃႈၼႆ။ ၽၢႆႇၼိုင်ႈၵေႃႈ ၼႂ်းဝူင်ႈပူၼ်ႉမႃးၼႆႉ ယွၼ်ႉလူမ်းလႅင်ႉတၢႆႇၾူၼ် ၶႃႇမႄႇၵီႇသေ တီႈမိူင်းၾီႇလိပ်ႉပိၼ်း မီးၵူၼ်းလူႉတၢႆ 200 ပၢႆ။ လိူဝ်ၼၼ်ႉ ယွၼ်ႉလူမ်းလႅင်ႉၾူၼ်ဝၢၼ်ႈသေ မီးၵူၼ်းလူႉတၢႆထႅင်ႈ 18 ၵေႃႉ။ ယၢမ်းလဵဝ် တိုၵ်ႉလႆႈႁဵတ်းၵၢၼ်ၸွႆႈထႅမ်ၵွပ်ႇၵူႈဝႆႉ တႃႇတေႁဵတ်းၵၢၼ်မူၼ်ႉမႄးပူၵ်းပွင်ၶိုၼ်းၼၼ်ႉတႄႉ တိုၵ်ႉမီးလွင်ႈယၢပ်ႇၽိုတ်ႇဝႆႉ ဝႃႈၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ တွၼ်ႈတႃႇႁူဝ်ၶေႃႈၶၢဝ်ႇလိုၼ်းသုတ်း ၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ႁႅင်းၵၢၼ်မိူင်းမၢၼ်ႈ 29 ၵေႃႉ ၺႃးၺွပ်းတီႈၵၢၼ်ႇၸၼပူႇရီႇ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 11 2025 ယူႇတီႈၸဝ်ႈၼႃႈတီႈၽၢႆႇၵူတ်ႇၸႅတ်ႈၵူၼ်းၶဝ်ႈဢွၵ်ႇမိူင်းထႆး ပိုၼ်ၽၢဝ်ႇဝႃႈ ၺွပ်းလႆႈႁႅင်းၵၢၼ်မိူင်းမၢၼ်ႈ 29 ၵေႃႉ ၼႂ်းႁိူၼ်းလင်ၼိုင်ႈ တီႈပွၵ်ႉၼွင်မူဝ် ၸႄႈဝဵင်းၵၢၼ်ႇၸၼပူႇရီႇ ၸႄႈတွၼ်ႈၵၢၼ်ႇၸၼပူႇရီႇ ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 11 2025 ၼၼ်ႉ ၸဝ်ႈၼႃႈတီႈႁၼ်လူတ်ႉၼီႇသၼ်ႇလမ်းၼိုင်ႈ မၢႆမၼ်းလီထၢင်ႇထိူမ်ဝႆႉလႄႈ ၸင်ႇၸွပ်ႇလမ်းတူၺ်း ၽိူဝ်ႇၶဝ်ႈၸႅတ်ႈၼႂ်းႁိူၼ်း ၸင်ႇၺွပ်းလႆႈႁႅင်းၵၢၼ်မိူင်းမၢၼ်ႈ 29 ၵေႃႉ ဢၼ်ဢမ်ႇမီးဝတ်းဝႂ်သင်။ ႁႅင်းၵၢၼ် 29 ၵေႃႉၼႆႉ ပဵၼ်ၸၢႆး 16 ၵေႃႉ ယိင်း 11 ၵေႃႉ ဢၼ်ၵႂႃႇႁဵတ်းၵၢၼ်တီႈမိူင်းမလေးသျႃး ၽွင်းတိုၵ်ႉလုၵ်ႉတီႈမိူင်းမၢၼ်ႈသေ တိုၵ်ႉပႂ်ႉတႃႇၵႂႃႇမိူင်းမလေးသျႃးယူႇၼၼ်ႉ ၸင်ႇၺႃးၸဝ်ႈၼႃႈတီႈၶဝ် ၶဝ်ႈၺွပ်းၼႆယဝ်ႉ။ ႁႅင်းၵၢၼ် 29 ၵေႃႉၼၼ်ႉ ယွမ်းႁပ်ႉဝႃႈ တႃႇၵႂႃႇႁဵတ်းၵၢၼ်မိူင်းမလေးသျႃးၼၼ်ႉ လႆႈၸၢႆႇပၼ်ၼၢႆးၼႃႈပွႆးၸႃး 55,000 ထိုင် 65,000 ဝၢတ်ႇငိုၼ်းထႆး။ မိူၼ်ၼၼ်ၼင်ႇၵဝ်ႇ ၸဝ်ႈၵႃးၸိုဝ်ႈႁွင်ႉဝႃႈ ၼၢႆးဝေႃးရၽၼ်း ဢၼ်တၢင်ႇႁႅင်းၵၢၼ်မိူင်းမၢၼ်ႈ 29 ၵေႃႉမႃးၼၼ်ႉၵေႃႈ ယွမ်းႁပ်ႉဝႃႈ လႆႈၵႃႈၸၢင်ႈ ႁပ်ႉၵူၼ်းမိူင်းမၢၼ်ႈၶဝ်ႈမႃး ၼိုင်ႈၵေႃႉလႂ် 1,200 ဝၢတ်ႇငိုၼ်းထႆး ၵႂႃႇႁပ်ႉၶဝ် 29 ၵေႃႉၼႆႉမႃး တင်ႈတႄႇ 4 မူင်းၵၢင်ၼႂ်ၸဝ်ႉၼႆယူႇ။ ယၢမ်းတေႃႈလဵဝ်တႄႉ ၸဝ်ႈၼႃႈတီႈၽၢႆႇၵူတ်ႇထတ်းၸႅတ်ႈၵူၼ်းၶဝ်ႈဢွၵ်ႇမိူင်းၶဝ် ၺွပ်းႁႅင်းၵၢၼ် 29 ၵေႃႉၼႆႉဝႆႉသေ တေဢဝ်တၢင်းၽိတ်းလူၺ်ႈလွင်ႈလၵ်ႉၶဝ်ႈမိူင်း။ တႃႇၸဝ်ႈၵႃးၵေႃႉႁပ်ႉသူင်ႇႁႅင်းၵၢၼ် 25 ၵေႃႉၼႆႉသမ်ႉ တေဢဝ်တၢင်းၽိတ်းလူၺ်ႈလွင်ႈလၵ်ႉဢဝ်ၵူၼ်းၶဝ်ႈမိူင်း ၽိတ်းပၵ်းပိူင်ၼႆသေ တေသိုပ်ႇဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈမိူင်းထႆးမီးဝႆႉၼၼ်ႉၼႆယူႇ။ ၼႂ်းလိူၼ်ထူၼ်ႈ 10 2025 ၼႆႉၵူၺ်း ၸဝ်ႈၼႃႈတီႈထႆး ၺွပ်းလႆႈႁႅင်းၵၢၼ်ဢၼ်လုၵ်ႉမႃးၼႂ်းမိူင်းမၢၼ်ႈ မီးၵႂႃႇ 1000 ပၢႆယဝ်ႉၼႆ လႆႈႁူႉမႃးထႅင်ႈၼင်ႇၼႆ။ ဝၢႆးလင်သိုၵ်းမၢၼ်ႈသိမ်းမိူင်းမႃးၼႆႉ ၵၢၼ်ႁႃၵိၼ်လဵင်ႉတွင်ႉ ၵူၼ်းမိူင်းယၢပ်ႇၵိၼ်းမႃးႁႅင်းလႄႈ ၵူၼ်းၼႂ်းမိူင်းမၢၼ်ႈၵမ်ႈၼမ် ဢွၼ်ၵၼ်ပၢႆႈဢွၵ်ႇၼွၵ်ႈမိူင်း တႃႇယူႇလွတ်ႈၽႂ်မၼ်း။ တႃႇလႆႈၵၢၼ်ၼွၵ်ႈမိူင်းသမ်ႉ လႆႈၸၢင်ႈၼၢႆးၼႃႈပွႆးၸႃးႁႃၵၢၼ်ပၼ်။ ႁႅင်းၵၢၼ်မၢင်ၸိူဝ်း ၺႃးလႅၼ်ငိုၼ်း၊ မၢင်ၸိူဝ်း ၺႃးၺွပ်းသူင်ႇတူဝ်ၶိုၼ်းမိူင်းမၢၼ်ႈၵေႃႈ မီးတင်းၼမ်ယူႇ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ တေမီးႁႃႈႁူဝ်ၶေႃႈၶၢဝ်ႇၼင်ႇၼႆ။ တႃႇႁဝ်းၶႃႈ ပေႃးတေလႆႈပၵ်းတႃပႂ်ႉတူၺ်း ၸွမ်းငဝ်းလၢႆးၼႂ်းမိူင်းတႆးႁဝ်းၶႃႈ တေသိုပ်ႇပဵၼ်မႃးၸိူင်ႉႁိုဝ်ထႅင်ႈၼႆၼၼ်ႉ ၾၢၵ်ႇပီႈၼွင်ႉၶဝ် ၸိူဝ်းပႆႇလႆႈၵူတ်းတိတ်းတၢမ်းဝႆႉပၼ် ၶျွင်ႈၶၢဝ်ႇလၢဝ်ဝၼ်းမႂ်ႇၶႃႈၼႆၵေႃႈ ၾၢၵ်ႇတိတ်းတၢမ်းပၼ်သေၵမ်း။ သင်ဝႃႈၼႂ်းမိူင်းတႆးႁဝ်းၶႃႈ မီးလွင်ႈတူင်ႉၼိုင်မႃးထႅင်ႈၼႆ ႁဝ်းၶႃႈတေလႆႈမႃးႁပ်ႉႁူႉလႄႈ ၶိုတ်းတၼ်းၶၢဝ်ႇၵႂႃႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ လိုၼ်းသုတ်းၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ် ၶလိပ်ႉႁဝ်းၼႆႉသေၵမ်းၶႃႈ။ ၸင်ႇထူပ်းၵၼ်ဝၼ်းမႂ်ႇၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။